ဝႃႈၼႆၼႃႇ။ ၵမ်းထူဝ်းႁႃတူၺ်း ဝူင်ႈလိူၼ်ၼႆႉၵေႃႈ ႁူႉဝႃႈ မႃးၼွင်ႉၶႃႈ ႁိူဝ်ႉၼႃႇ ၵေႃႈလႄႈ ၸဝ်ႈမႃးၵေႃႈ ငိုၼ်းႁွမ်ဢႃႈ ႁိူဝ်ႉမႃး ၵူၼ်းလႄႇတၢင်းဝၢၼ်ႈမႃး ပီႈမႃး။ ပီႈဝၢင်းလိူၼ်ၼႆႉၵေႃႈ ယႃႇပေပွင်ႇၼႃႇ လုၵ်ႈၵူၼ်းၸၢႆး ၸႂ်ႈတႄႉ မႃးပွင်ႇၵၼ်ၼႃႇၼႆႉ။ ႁိူဝ်ႉၼႃႇမေႃႈ ၶႃႈၵေႃႈ ၵူၼ်းပေႃးဢူၼ်ႈ ပေႃးဢွၼ်ႇၸိူင်ႉၼႆ။ ဝႃႈၵေႃႈလႄႈ ၼႃႇ ၵူၼ်းႁႅင်း။ ၵဝ်ၵေႃႈမႃးလႃႈ ၵဝ်ၶၢၼ်ႉၵႂႃႇ ၵဝ်ႁိူဝ်ႉၼႃႇ ၶႃႈၵေႃႈ ပေႃးဢူၼ်ႈႁူဝ်ၼႆ။ ၼွင်ႉယိင်းလႄႈၼေႃႈ ၵမ်းၶဝ်ထူဝ်းႁႃၼွင်ႉ ၼွင်ႉၵမ်းၵူၼ်းၼၼ်ႉၼႃႇ ၵမ်း။ ၸႂ်ႈၼႃႇပႃႈ။ ၵမ်းလူး ၵမ်းလူး ၶဝ်ႈမႃး ၶဝ်ႈမႃး။ ပေႃးလႆႈၶဝ်ႈမႃး ပီႈဢၢႆႈသူၼႃႇ ၶဝ်ႈမႃး ႁႃလုၵ်ႈၶႃႈ ပေႃးလႆႈ။ ဝူင်းလိူၼ် ယူႇလႃႈ မိူဝ်ႈလဵဝ်။ မႃးလဵၼ်ႈၼႂ်းသူၼ်ၼႆႉဢေႃႈ။ ၵမ်းမႃးၼႆႉ ၵမ်းပိူၼ်ႈၼၼ်ႉၼႃႇ။ မိူဝ်ႈလဵဝ်ၼႆႉၵေႃႈ ႁၵ်ႉဢဝ်မႃး မီးယူႇၼႂ်းသူၼ်လူင်ၼႆႉ တင်းႁႃၼွင်ႉယိင်းလႅင်းဢေႃႈ။ ငိုၼ်းႁွမ်လူး ယူႇလႂ်။ ဢေႃႈ ၵမ်းပိူၼ်ႈၼၼ်ႉၵေႃႈ သူမႃးႁႃႁဝ်းၵမ်းၼႃႇ။ ဢေႃႈၶႃႈ ဢေႃႈၶႃႈ တေမိူဝ်းႁႃလဵင်ႉယၢမ်းယူႇၼႆၶႃႈ။ လီယဝ်ႉ လီယဝ်ႉ။ ပႃးၼႆႉၼႃႇ ယႃႇပေႁူဝ်ၽႂ်ၼႃႇ။ တေၵႂႃႇႁႃပီႈဢၢႆႈသူၵမ်း ပီႈဢၢႆႈသူၵေႃႈ မႃးလဵၼ်ႈၼႂ်းသူၼ်လူင်ၼႆဝႃႈ။ ယႃႇပေႁႃၽိတ်းပိူၼ်ႈၼၼ်ႉလႄႈၼႃႇ။ ပႃးၼႆႉၼႃႇ ၵမ်းတေမႃးႁႃၶိုၼ်း။ တႄႉတႄႉၼႃႇ ယႃႇပေၽိတ်းၽႂ်ၼႃႇ ၵႂႃႇၼႃႇ။ ၵမ်းတေမႃးၼႆယူႇ ပႆၵမ်း။ ၵေႃႈလႆႈႁဵတ်းၼႆမႃး ၵၢၼ်ၵေႃႈဢမ်ႇလႆႈႁဵတ်း ၶဝ်ႈၵေႃႈဢမ်ႇလႆႈၵိၼ် ထူဝ်းႁႃတႆးၵေႃႉၵေႃႈလႆႈ ၵေႃႈဢမ်ႇလႆႈလွင်ႈ ၵေႃႈလႆႈယၢမ်ႈၸိူင်ႉၼႆမႃး။ သၢဝ်ဢမ်ႇၸႂ်ႈၼၼ်ႉမႃး ဢဝ်ငိုၼ်းၵေႃႈ ၶႂ်ႈယႂ်ႇဝႆႉ ၵေႃႈလႆႈ လႆႈၶပ်းၶိုင်ၸိူင်ႉၼၼ်ၼႃႇ။ ပဵၼ်ၵေႃႈလီႁႄႉ တူင်ႉမႆႈဢဝ်တူဝ်လဵဝ်ၼၼ်ႉၼႃႇ။ ၸိူင်ႉၵေႃႈလီႁႄႉ ၵေႃႈလႆႈၵိၼ်ဢိမ်ႇၵေႃႈပေႃး။ မႃးလူး။ ၵူၼ်းလဵင်ႉႁွင်ႉ ၶွင်ၶႃႈ မီးယၢင်ႇၶႃႈ။ ၸႂ်ႈဝႃႈ။ မိူဝ်ႈၵႆႈၼႆႉ သူၵႂႃႇၸွမ်းၼွင်ႉယိင်း ငိုၼ်းႁွမ်ၼွင်ႉၸႂ်ႈဢႃႈ။ ၸႂ်ႈၶႃႈ။ မိူဝ်ႈလဵဝ်ၶဝ်သမ်ႉမီးလႃႇလႃႇ။ ဢဝ် ၵွင်ပုၼ်ႉၵေႃႈလႆႈ။ ဢေႃႈ ပိူၼ်ႈၼၼ်ႉ ၵမ်းသူၵႂႃႇၸွမ်းတူၺ်းမၼ်းဢိတ်းၼိုင်ႈၼႃႇ။ ဢေႃႈ လႆႈၶႃႈ ၵူၼ်းလဵင်ႉ။ ၽူဝ်ၶဝ်ၵႂႃႇႁဵတ်းတီႈပိူၼ်ႈၼႃႇ။ ဢေႃႈ သူၵေႃႈႁူႉၼႃႇ ၸႂ်မၼ်းပဵၼ်ၸိူင်ႉႁိုဝ်ၼႆ။ ဢေႃႈ ၶႃႈ ၶႃႈ။ ၵႂႃႇလႆႈၼႃႇ။ ပီႈဝူင်းလိူၼ် ၵႂႃႇတူၺ်းပၼ်ၼွင်ႉၶႃႈဢိတ်းၼိုင်ႈၶႃႈ။ လႆႈၶႃႈ ၼွင်ႉလဵင်ႉၶွင်ပီႈ တေပႂ်ႉပၼ်ၼႃႇ။ ၵႂႃႇဝၼ်းၼႃႇ။ ၼွင်ႉ ၵမ်းပိူၼ်ႈၼႃႇၵေႃႈ ႁဝ်း တေမီးသူၼ်မွၵ်ႇဢိတ်းၼိုင်ႈၼႃႇ။ လႆႈၵိၼ်ၵမ်းၼႆႉၶႃႈ ၵမ်းၼႆႉတႄႉ တွင်ႉမႆႈၶဝ်ႈမႃးတႄႇမိူဝ်ႈၵႆႈပုၼ်ႉၼေႃႈၼႃႇ။ ၼႂ်းထူင်ၼႆႉ မီးငိုၼ်းၼမ်ၸႃႉ ထူင်ယႂ်ႇၼႃႇ။ ဢဝ်ဝၢင်းၶွင်ၵဝ်ၶိုၼ်းၼႄႇ။ ၵူၺ်းမႃး ၶႂ်ႈလႆႈၵေႃႈမႃးလႄႈ။ ထၢမ်ဝႃႈ မၼ်းတေလႆႈငၢႆႈငၢႆႈၼႃႇႁႃႉ။ ဢေႃႈ ပေႃးႁဵတ်းၼၼ်ၼႃႇၼႆႉ။ ႁဵတ်းၼႆၵေႃႈ ပဵၼ်ၸႂ်ပၼ် ႁိမ်ပၼ်လူး။ မႃးလႄႈ ပေႃးၼၼ်ၵေႃႈ။ ဢေႃႈ လႆႈၵူၺ်း။ မႂ်းၵေႃႈငၢႆႈၵႂႃႇလူးၼႄႇ။ မႃးလႄႈ မႃးၶႂ်ႈၸႂ်ၶႅင်ၵေႃႈ။ မႂ်းၵေႃႈငၢႆႈၼႃႇၵေႃႈလူးၼႆႉ ၽူႈယိင်းဢွၼ်ႇၵူၺ်း ၵတ်ႉၶႅၼ်ႇဝႆႉလူး။ ယႃႇပေထၢင်ႇလႄႈ ၽူႈယိင်းႁဝ်းထႅင်ႈ။ ၽူႈယိင်းႁဝ်း ဢမ်ႇၸႂ်ႈဝႃႈ တေဢူၼ်ႈဢွၼ်ႇၵူႈၵေႃႉၵူၺ်း။ ၵမ်းၼႆႉတႄႉ ၵဝ်တေဢမ်ႇပွႆႇဝႆႉဢႃႈ။ မႃးလႄႈ။ ၵဝ်လၢတ်ႈယဝ်ႉ ၵဝ်ဢမ်ႇတႄႉ ၽူႈယိင်းဢွၼ်ႇၵူၺ်း။ ၵမ်းၼႆႉတႄႉ ဢဝ်တႄႉဢႃႈ။ မႃးလႄႈ။ ပဵၼ်ႁိုဝ်လႃႇ ၵမ်းၼႆႉ။ ၸွင်ႇမႂ်းပႆႇယွမ်း။ ယွမ်း ယွမ်းယဝ်ႉၶႃႈ။ ယႃႇပေၵိၼ်ၼၢင်းယိင်းႁဝ်းထႅင်ႈ။ ဢေႃႈၶႃႈ ၶႃႈ မၼ်းၵေႃႈ မၼ်းၵႅၼ်ႇယူႇဝႃႈ တေဢမ်ႇႁဵတ်းၸိူင်ႉၼႆထႅင်ႈ။ ထၢင်ႇဝႃႈ ၼၢင်းယိင်းဢူၼ်ႈဢွၼ်ႇၼႆႉ တေပေၵိၼ်လႆႈငၢႆႈငၢႆႈႁႃႉ။ မႂ်းႁဵတ်းၸိူင်ႉၼႆၼႆႉ မႂ်းထၢင်ႇၼၢင်းယိင်းႁဝ်းဢူၼ်ႈဢွၼ်ႇၼႃႇႁႃႉ။ ၶႃႈ ဢမ်ႇႁဵတ်းထႅင်ႈၶႃႈ ပွႆႇၶႃႈ ၶႃႈၸဵပ်းၼေႃႈ။ လုၵ်ႉမႃး။ ထၢင်ႇဝႃႈ ၽူႈယိင်းၼႆႉ ဢူၼ်ႈဢွၼ်ႇၼႃႇယဝ်ႉ။ ႁူႉလွင်ႈၵဝ်ၵေႇၼႃႇ ၵူၼ်းၵေႇ။ ၶွင်ၵဝ်ႁၢႆၶႃႈၼႆႉမႃး။ ဢေႃႈ ႁၢႆၶႃႈၼႆႉ။ ၸၢႆးၼႆႉလႄႈ ပဵၼ်လၢႆ။ ႁိူၺ်း ပဵၼ်ဝႃႈ ၶႃႈဢမ်ႇလႆႈလိုဝ်ႈၶႃႈ ထၢမ်လႆႈတင်ႈၸႂ်။ ႁိူၺ်း ၽႂ်ၼႃႇ။ ၸိူင်ႉၼႆၵေႃႈမီး။ ပီႈဝူင်းလိူၼ်ၼႆႉၵေႃႈ မႃးၵေႃႈ ႁႂ်ႈမၼ်းတေမႃးႁႃမၼ်း ပၢင်လမ်ႁိုဝ်ၼႆႉ။ ပၢင်လႂ်ၵေႃႈ မႃးၵေႃႈမႃး။ ၸဵမ်ဝႃႈၵႆမႃးမီးတီႈလႂ်လူင်ၼႆႉ။ ပီႈဝူင်းလိူၼ်ၼႆႉၵေႃႈ လႆႈမႃး ၼွင်ႉၵေႃႈပႆႇၵႆၼႆႉ။ ပီႈၵေႃႈႁႃၼွင်ႉၼၼ်ႉၼႃႇ ၵေႃႈလႆႈၵေႃႈႁႃၼွင်ႉ ပီႈၵေႃႈဢမ်ႇၺႃး ႁႃၼွင်ႉၼႆႉၵေႃႈဢမ်ႇၺႃး။ ပီႈၼႃႈသူ ပီႈဢၢႆႈသူၵေႃႈ မီးတၢင်းၼႆႉၼႆႉ။ တွင်ႈတႅင်းႁွမ်မၼ်းၼႃႇ တၢင်းပီႈဢၢႆႈသူ မၼ်းမီးသုၼ်ႇလူင်ၼႃႇ။ ၶိုၼ်ႈမႃးၵေႃႈ မႃးလူင်းၵၼ်ၼႃႇ ၵႂႃႇလႄႈ ဢဝ်မိူဝ်း ၵမ်းပီႈဢၢႆႈသူ လႃႇၵေႃႈၼႆႉ ၵႂႃႇဢဝ်မိူဝ်းမႃး။ ၶိုၼ်ႈၼႃႇ ၼႃႈပုၵ်ႉၵူဝ်ႇ လိူဝ်ပုၵ်ႉၵူဝ်ႇယႃႇၼႆႉၵေႃႈ ႁၢမ်းမႃးထႅင်ႈယဝ်ႉ။ ၵေႃႈဢၢႆႈၼၼ်ႉၼၼ်ႉၵေႃႈ မႃးၶုၼ်ၼွင်ႉ ၼွင်ႉၵေႃႈ ပႆႇလပ်းဢဝ်ၶိုၼ်းၼၼ်ႉၵေႃႈ။ ၶိုၼ်းၵေႃႈ ႁၢမ်းပိူၼ်ႈတီႈတီႈလႃႈ။ ၸင်ႇလႆႈၶႂ်ႈမႃးဢဝ်ၶုၼ်ၼွင်ႉၵၼ်လႃႈ။ ၵမ်းပီႈဢၢႆႈသူဝၢင်းတီႈထႅင်ႈၼႆႉ ၵမ်းမႃးၵႂႃႇတူၺ်းလီလီ ၵႂႃႇႁၢမ်းႁူဝ်မႃးထႅင်ႈၼႆႉ ၵႂႃႇႁၢမ်းပိူၼ်ႈ။